မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ယၢၼ်မိူင်း လွင်ႈဝတ်းလွင်ႈဝႂ်ၼႆၶႃႈဢေႃႈ။ ၼႆႉၵေႃႈ ၽူႈယႂ်ႇၵူၼ်းလူင်ၶဝ် လၢႆပႃႈလၢႆၾၢႆႇ လႆႈႁူပ်ႉထူပ်းဢုပ်ႇဢူဝ်းၵၼ် ပိူဝ်ႈတႃႇတေၵႄႈလိတ်ႈလွင်ႈၶွင်ႉၶမ် ႁႅင်းၵၢၼ်မီးဢမ်ႇၵုမ်ႇထူၼ်ႈ ဝႃႈႁႅင်းၵၢၼ်ဢမ်ႇၸွမ်းမၢႆမီႈ ပႃးၸဵမ်လွင်ႈတေႃႇဝတ်းဝႂ်ႁႅင်းၵၢၼ် လႄႈၸိူဝ်းၼႆႉဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၼႂ်လႃႈ 10 မူင်းပၢႆၼၼ်ႉ ၼၢင်းသၢဝ် တလီၼုတ်ႉ ထဵၼ်းထွင် ၽွင်းလူင်ၾၢႆႇႁႅင်းၵၢၼ် ပဵၼ်ၵဝ်ႉၵၼ်းတီႈၼႂ်းပၢင်ၵုမ်သေ မီးၽူႈမီးပုၼ်ႈၽွၼ်းၾၢႆႇၵဵဝ်ႇၶွင်ႈ လၢႆပႃႈလၢႆၾၢႆႇ မႃးႁူမ်ႈတီႈၼႂ်းပၢင်ၵုမ် ဢၼ်ၸတ်းႁဵတ်းပွၵ်ႈၵမ်းထီႉ 7 ပီ 2025 ၼႆၶႃႈ။ တီႈၼႂ်းပၢင်ၵုမ်ၼၼ်ႉၼႆ လႆႈဢုပ်ႇဢူဝ်းၵၼ် ပိူင်လူင်မႃးၼႆႉ တေမီးယူႇသၢမ်တွၼ်ႈၼႆၶႃႈၼႃႇ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈ ပိူဝ်ႈတႃႇတေပၼ်ၶႂၢင်ႉႁႂ်ႈပီႈၼွင်ႉႁႅင်းၵၢၼ် ဢၼ်လုၵ်ႉမႃးတီႈမိူင်းလၢဝ်း၊ မျၢၼ်ႇမႃႇ လႄႈတင်းဝႅတ်ႉၼၢမ်း တီႈဢၼ်မီးဢႃႇယုဢသၢၵ်ႈ 18 ပီၶိုၼ်ႈၼိူဝ်ၼၼ်ႉၼေႃႈ ၸိူဝ်းဢၼ်ယၢမ်ႈမီးဝတ်းဝႂ် ဝႂ်ၶႂၢင်ႉႁဵတ်းၵၢၼ်ယူႇတီႈၼႂ်းမိူင်းထႆးသေ ၵူၺ်းၵႃႈဝႃႈ ဝတ်းဝႂ်ၼၼ်ႉ ဢႃႇယုဢသၢၵ်ႈမၼ်းမူတ်းသဵင်ႈၵႂႃႇယဝ်ႉ ဢမ်ႇတၼ်းလႆႈတေႃႇ တေႃႇဢမ်ႇတၼ်းၶိုတ်း ဢမ်ႇၼၼ်ၵေႃႈ တီႈႁွင်ႉဝႃႈ ဝတ်းတူၵ်းလူၼ်ႉၶႃႈၼေႃႈ။ ႁူမ်ႈပႃးထိုင်ၵူၼ်းမိူင်း ဢၼ်ၶဝ်ႈမႃးဢမ်ႇၸွမ်းမၢႆမီႈ ပွင်ႇဝႃႈ ၵူၼ်းတီႈပႆႇမီးဝတ်းဝႂ်သင်ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၼင်ႇႁိုဝ်ပေႃးတေၸၢင်ႈလူင်းသဵၼ်ႈၸိုဝ်ႈသေၵေႃႈ ႁဵတ်းဝတ်းဝႂ်ၵႂႃႇ ႁႂ်ႈၸၢင်ႈယူႇလႆႈ ၼင်ႇထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်ၼႆၶႃႈ။ ဢၼ်ၼႆႉပဵၼ်ၶေႃႈထီႉၼိုင်ႈၼေႃႈ။ ၵမ်းၼႆႉ ထီႉသွင်သမ်ႉၼႆ ယွၼ်ႇယၢၼ်းပၼ်ႁႅင်းၵၢၼ် တီႈဢၼ်ဢႃႇယုဢသၢၵ်ႈဝတ်းဝႂ် တေမူတ်းၼႂ်းဝၼ်းထီႉ 13 လိူၼ်ထူၼ်ႈ 2 ၼၼ်ႉၼႆ ႁႂ်ႈၸၢင်ႈမီးၶၢဝ်းယၢမ်းတေႃႇဝတ်းတေႃႇဝႂ်ၵႂႃႇထႅင်ႈ ႁဵတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပိူၼ်ႈတေဢုပ်ႇဢူဝ်းၵၼ် ပိူဝ်ႈတႃႇတိူဝ်းၶႂၢၵ်ႈၶိင်ႇၶၢဝ်းယၢမ်းၼႆ မိူဝ်ႈလဵဝ်ၼႆႉၵေႃႈ ပဵၼ်ၶိင်ႇၶၢဝ်းတီႈဢၼ်ၶပ်းၶိုင်တေႃႇဝတ်းတေႃႇဝႂ်ၵၼ်ယူႇယဝ်ႉ။ ၵူၺ်းၼႃႇ မၼ်းသမ်ႉႁူပ်ႉထူပ်းလွင်ႈၶွင်ႉၶမ် လၢႆၸိူဝ်ႉလၢႆပိူင် မၢင်ၵေႃႉၵေႃႈမႆႈၸႂ်ဝႃႈ ဢမ်ႇတၼ်းၶိုတ်းဢဝ်ယူဝ်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ပိူၼ်ႈၵေႃႈဢုပ်ႇဢူဝ်းၵၼ် ပိူဝ်ႈတႃႇတေတိူဝ်းၶႂၢၵ်ႈၶိင်ႇၶၢဝ်းယၢမ်းမၼ်းထႅင်ႈႁႃႉ ဝႃႈသင်ဝႃႈၸိူဝ်းၼႆႉ။ ၵမ်းၼႆႉ ၶေႃႈထီႉသၢမ်ၼႆၶႃႈ ၵႄႈလိတ်ႈၵႄႈၶႆ ၵၢၼ်ၵဵပ်း ဢၼ်ပိူၼ်ႈႁွင်ႉပရၵၼ်ၼေႃႈ ပရၵၼ် တီႈပေႃႈလဵင်ႉၼၢႆးၸၢင်ႈ ႁဵတ်းၼႆၶႃႈၼေႃႈ။ ဢၼ်တီႈႁႂ်ႈပေႃႈလဵင်ႉၼၢႆးၸၢင်ႈၼႆႉ ဝၢင်းပရၵၼ် 1000 တေႃႇႁႅင်းၵၢၼ်ၼိုင်ႈၵေႃႉ သုင်သုတ်းဢမ်ႇပူၼ်ႉ 100,000 ဝၢတ်ႇ ႁဵတ်းၼႆ ပိူဝ်ႈတႃႇတေၸွႆႈလူတ်းယွမ်းၵႃႈၸႂ်ႉၸၢႆႇပေႃႈလဵင်ႉၼၢႆးၸၢင်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ပိူင်လူင်မၼ်းပိူၼ်ႈၼႆႉၵေႃႈ လႆႈဢုပ်ႇဢူဝ်းၵၼ်ၵႂႃႇသၢမ်တွၼ်ႈၼႆႉ ၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ သၢမ်တွၼ်ႈၼႆႉၶႃႈၼႃႇ ယူႇတီႈတၢင်းၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်တၢင်ႇၵႂႃႇပၼ် ထႅင်ႈတီႈၼိုင်ႈ ဢၼ်ပိူၼ်ႈႁွင်ႉဝႃႈ ၶၼရတ်ႉထမုၼ်တရီ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈတၢင်းၾၢႆႇၶၼရတ်ႉထမုၼ်တရီ ႁၼ်လီယဝ်ႉႁေ ႁွင်ႈၵၢၼ်လူင်ၾၢႆႇၼႂ်းမိူင်း လႄႈတင်းႁွင်ႈၵၢၼ်လူင်ၾၢႆႇႁႅင်းၵၢၼ် ပိုၼ်ၽၢဝ်ႇဢွၵ်ႇမႃး ၶၵ်ႉတွၼ်ႈလၢႆးႁူဝ်ယွႆႈမၼ်းထႅင်ႈၵမ်းၼိုင်ႈ ပိုၼ်ၽၢဝ်ႇပဵၼ်တၢင်းၵၢၼ်ယဝ်ႉ ၸင်ႇၵွႆႈၸၢင်ႈၶပ်းၶိုင်ၵၢၼ်ၵႂႃႇလႆႈ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉ ပဵၼ်ဝႆႉႁဵတ်းၸိူင်ႉၼႆၶႃႈၼႃႇ။ ၸိူင်ႉႁိုဝ်ၵေႃႈလီ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ႁႂ်ႈပေႃႈလဵင်ႉၼၢႆးၸၢင်ႈ လႄႈ ပီႈၼွင်ႉႁႅင်းၵၢၼ် ႁႂ်ႈလႆႈႁပ်ႉႁူႉဝႆႉဝႃႈ ၽူႈယႂ်ႇၵူၼ်းလူင်ၶဝ် ပိူၼ်ႈၵေႃႈဢုပ်ႇဢူဝ်းၵၼ်ယူႇလွင်ႈၼႆႉ ႁဵတ်းၸိူင်ႉၼႆသေၵေႃႈ ႁႂ်ႈတိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ ဝႃႈတေမီးလွင်ႈၶိုပ်ႈၼႃႈၸိူင်ႉႁိုဝ် ၶၵ်ႉတွၼ်ႈႁူဝ်ယွႆႈယႅမ်ႉမၼ်း ပဵၼ်ဝႆႉၸိူင်ႉႁိုဝ်ၸိူင်ႉႁႃၽွင်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်းဢွၵ်ႇဝႆႉၼႆၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ လွင်ႈဝတ်းလွင်ႈဝႂ် လွင်ႈႁႅင်းၵၢၼ်ၼႆႉၼႆ ၽူႈယႂ်ႇၵူၼ်းလူင်ၶဝ် ပိူၼ်ႈၵေႃႈဢုပ်ႇဢူဝ်းၵၼ်ယူႇၼႆဢေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉၼင်ႇဝႃႈၵႂႃႇၼၼ်ႉယဝ်ႉၶႃႈၼႃႇ။ တင်းသၢမ်ၶေႃႈၼႆႉ ပိူၼ်ႈဢုပ်ႇဢူဝ်းၵၼ်ႁေၵူၺ်း ၼႆ မိူဝ်ႈလဵဝ်ၼႆႉ မၼ်းယူႇၼႂ်းၶၵ်ႉတွၼ်ႈတီႈ တေတၢင်ႇၶိုၼ်ႈတီႈပႃႈၼိူဝ်ထႅင်ႈ။ ပေႃးဝႃႈတၢင်းပႃႈၼိူဝ် ႁၼ်ထိုင်ၵမ်ႉထႅမ်ယဝ်ႉၵေႃႈ ပိုၼ်ၽၢဝ်ႇပဵၼ်တၢင်းၵၢၼ်ၵွၼ်ႇ ၸင်ႇၵွႆႈတေၸၢင်ႈၶပ်းၶိုင်ၵႂႃႇၼႆၶႃႈၼေႃႈ။ တေမီးလွင်ႈၶိုပ်ႈၼႃႈသင်ၸိူင်ႉႁိုဝ်မႃးထႅင်ႈၼႆၼၼ်ႉ ႁဝ်းၶႃႈၵေႃႈပႂ်ႉတူၺ်းၵႂႃႇၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေဢမ်ႇလူတ်ႇႁၢမ်းတိုဝ်ႉတၢင်းၶၢဝ်းယၢမ်းၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။